မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2117 ၼီႈ လိူၼ် 10 မႂ်ႇ 12 ၶမ်ႈ တူၵ်းမႅၼ်ႈဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇ ပီ 2023 ၶႃႈၼၢင်းသႅင်ႁွမ်ဢိၼ်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၼ်ႇၵၼ်ႇၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ လူတ်ႉၽႃႇၵၼ်တီႈဝဵင်းလႃႈသဵဝ်ႈ မီးၵူၼ်းမၢတ်ႇၸဵပ်းသီႇၵေႃႉ။ ၼမ်ႉႁွင်ႈၼွင်းလႆလုၵ်ႈၶဝ်ႈၼႂ်းႁိူၼ်းၵူၼ်းမိူင်း ၼႂ်းဝဵင်းပၢင်ႁူႇ။ ၵူၼ်းမိူင်းမႆႈၸႂ် ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ် ယိုဝ်းၶၢဝ်းၵၢင်ၶိုၼ်း ၼႂ်းၸႄႈဝဵင်းမူႇၸေႊ။ ပွင်ႇၵႂၢမ်းလၢႆးႁဵတ်းထူဝ်ႇပူင်သႃႇ တၢင်းၵိၼ်ပီႈၼွင်ႉတႆး ၸဵမ်ၸိူဝ်းၼႆႉၶႃႈဢေႃႈ။ ၶႃႈ မိူဝ်ႈၶမ်ႈဝႃး မွၵ်ႈ 8 မူင်းပၢႆၼႆႉ ပဵၼ်ၽေးၵိုင်ႉၵၢင်ႉ လူတ်ႉၽႃႇၵၼ် တီႈၼိူဝ်သဵၼ်ႈတၢင်းပူႇတႃႇ ႁိမ်းႁူင်းႁဵၼ်းၸၼ်ႉသုင်မၢႆ 8 ၼႂ်းဝဵင်းလႃႈသဵဝ်ႈ ၼႆႉႁဵတ်းႁႂ်ႈၵူၼ်းမိူင်းသီႇၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ ၸုမ်းၸွႆႈထႅမ်ၵူၼ်းၼုမ်ႇဝဵင်းလႃႈသဵဝ်ႈ လၢတ်ႈဝႆႉဝႃႈ ၽေးၵိုင်ႉၵၢင်ႉလူတ်ႉၽႃႇၵၼ်ပွၵ်ႈၼႆႉ မီးၵူၼ်းမၢတ်ႇၸဵပ်းသီႇၵေႃႉ၊ ၼႂ်းၼၼ်ႉပဵၼ်ၵူၼ်းၸၢႆးသၢမ်ၵေႃႉလႄႈ ၼၢင်းယိင်းၼိုင်ႈၵေႃႉ။ ၵူၼ်းၸိူဝ်းၼႆႉ မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈသူင်ႇဝႆႉတီႈႁူင်းယႃဝဵင်းလႃႈသဵဝ်ႈ တိုၵ်ႉၾၢႆႇၽႃႇတတ်းသၢမ်ၵေႃႉ၊ ထႅင်ႈၵေႃႉၼိုင်ႈတႄႉ လႆႈသူင်ႇတီႈတိုၵ်ႉၾၢႆႇယူတ်းယႃလုပ်ႇၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 24 ၼႆႉၵေႃႈ တီႈဝဵင်းတၢင်ႉယၢၼ်း ပဵၼ်ၽေးၵိုင်ႉၵၢင်ႉလူတ်ႉၽႃႇၵၼ် တီႈၼႂ်းပွၵ်ႉ 4 မီးၵူၼ်းမၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉၼႆၶႃႈ။ ၽွင်းၶၢဝ်းၾူၼ်ၼႆႉ သဵၼ်ႈတၢင်းၵႆႉမိုၼ်ႈလႄႈ သင်ဝႃႈတေႁေႃႈလူတ်ႉႁေႃႈၵႃး ႁေႃႈလူတ်ႉၶိူင်ႈၼႆၸိုင် ထုၵ်ႇလီသႂ်ႇမႃႇႁူဝ်လူတ်ႉၶိူင်ႈလႄႈ ၾၢင်ႉသတိသေ ႁေႃႈလွႆးလွႆး ၸင်ႇႁဝ်းၶႃႈတေလွတ်ႈၽေး လွင်ႈလူတ်ႉၽႃႇလူတ်ႉတမ်ၵၼ်ၼႆၶႃႈဢေႃႈ။ ၶႃႈ တီႈဝဵင်းပၢင်ႁူႇ ၼမ်ႉႁွင်ႈလႆၶဝ်ႈၵၢင်ဝဵင်း ၼွင်းလူၼ်ႉၽင်ႇၶဝ်ႈထူမ်ႈႁိူၼ်းၵူၼ်းမိူင်း ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၸၢႆးသေႃးသိုဝ်ႇ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2023 ယၢမ်းၵၢင်ဝၼ်းၼႆႉ တီႈဝဵင်းပၢင်ႁူႇ ၾူၼ်တူၵ်းႁႅင်း ၼမ်ႉႁွင်ႈ ၸေးၼၢၼ်းၶျွင်း လူၼ်ႉၽင်ႇ ၶဝ်ႈလူၵ်ႈႁိူၼ်းၵူၼ်းမိူင်း။ ဢၼ်ၼမ်ႉၶဝ်ႈထူမ်ႈလူၵ်ႈပွၵ်ႈၼႆႉ ပဵၼ်ၵႂႃႇတီႈပွၵ်ႉ 1 ၼႂ်းၵၢင်ဝဵင်း ထူမ်ႈႁိူၼ်းဢမ်ႇယွမ်း 30 လင်ၼႆၶႃႈ။ ที่เขาก็อยู่ในเขาเมื่อวานยังอยู่ น้ำยังอยู่เขาเมื่อวานยังเป็นอะ น้ำอันที่จังเข้ามาแล้วเนี่ย ที่คูต้น 535 ต้นนั้นเฮ แล้วก็ ก็เอาน้ำ เอาถุงใช้ต้นนั้นที่เฮ สังเกตว่าเฮก็น้ำเนี่ย ขึ้นมาจนถึงหัวเข่า ขึ้นมาที่ทางนะ มันต้องยอมค่าเขาได้ตัวผมมาเนี่ย ก็ผมต้องเองก็ถือว่าอยู่ว่ามันต้องน้ำขึ้นที่มันมาว่าอันนี้เฮ ขึ้น ขึ้นก็ขึ้นกว่าที่ขึ้น ก็ไม่ก็สองข้ามสองขึ้น แล้วก็มันจึงมองป้อง แล้วก็จำที่จำกัน มันก็เป็นสองวัน แล้วก็จำที่กันสอง ႁွင်ႈၼမ်ႉဢၼ်လႆၼႂ်းဝဵင်းပၢင်ႁူႇၼႆႉ ပဵၼ်ႁွင်ႈၼမ်ႉပလူးၶျွင်း ၸေးၼၢၼ်းၶျွင်း။ ယၢမ်းလဵဝ် ယွၼ်ႉၵူၼ်းမိူင်းၶဝ် ဢွၼ်ၶႂၢၵ်ႈႁဵတ်းႁိူၼ်း ႁိမ်းၽင်ႇႁွင်ႈလႄႈ ႁွင်ႈၼမ်ႉၵေႃႈ ၵႅပ်ႈမႃးလိူဝ်ၵူႈပွၵ်ႈၼႆၶႃႈ။ เขาก็เลยอยู่ว่าบางทีก็ฮู้จอม บางทีก็ฮู้จอมเป็นเหมือนกันนะเนาะ บางทีก็ฮู้จอมเลยก็ตึกตึกตินเหมือนเก่าไว้ มันตึกตึกเกี่ยวไว้ เขาก็เลยก็ไม่นำเลยนะครับ ก็กัดเสียงที่ลุ่มที่เป็นแต่ยาเส้นแต่ เขาลงมาค่ะ เขาลงมามันก็อยู่ มันก็มันบางทีก็ทำเขาก็เนาะ มันก็บางทีก็ทำเขากินแล้วมาม้วนมันก็เลยทำมาเนาะ เขาสู้ก็ที่กินที่จะไม่ทำมา ต้องไปเลยทำ เขายึดกันเลยถึงที่จะไม่ทำเนี่ย ၵူၼ်းဢီႈသင်ၵေႃႈ မၢင်ပွၵ်ႈၼႆႉ ၶႂ်ႈပဵင်း ပူၵ်းပဵင်းၵွင်ၶႃႈၼႃႇၼေႃႈ။ ၼႆႉ ပေႃးမီးၵူၼ်းထဝ်ႈၼႆၵေႃႈ မၼ်းတေလီဝႃႈ မၼ်းလႆႈမႃးၸႂ်ၵူၼ်းထဝ်ႈၸိူင်ႉၼႆၶႃႈ။ ၵေႃႈမႃး ပေႃးၼမ်ႉၶိုၼ်ႈတွပ်ႇလႆႈၵေႃႈ မၼ်းၸင်ႇၵူၼ်းထဝ်ႈမၼ်းၼၢဝ်ၸွမ်း ၸိူင်ႉၼႆၵေႃႈ ၸိူင်ႉၼႆၶႃႈၼႃႇ။ မၼ်းၸင်ႇမႃးပွင်ႇလႄႈ မၼ်းၸင်ႇၸွမ်းၽဵဝ်ႈ ၶူဝ်းႁူမ်ႈၶူဝ်းယိုဝ်း ၸိူင်ႉၼၼ်လႄႈ ယၢမ်းပဵၼ် ဢၼ်တီႈၼမ်ႉမႃး ပဵၼ်တၢင်းၶိုၼ်ႈႁႃႉ ၸိူင်ႉၼၼ်ၵေႃႈမီး ၼႆၼၼ်ႉၶႃႈၼႃႇ။ ၶူဝ်းႁူမ်ႈၶူဝ်းယိုဝ်း ၸိူင်ႉၼၼ်ၵေႃႈ လူႉၼင်ႇၵဝ်ႇလႄႈ လူႉၸွမ်းဢိတ်းလႄႈ ပီႈၼႆႉၼႃႇၶႃႈ။ ႁၼ်လႆႈ မၼ်းၸင်ႇမႃးၵေႃႈ ဢၼ်ၼၼ်ႉၶိုဝ်း ဢၼ်တီႈၶူဝ်း ဢၼ်တီႈၼၼ်ႉၼႆႉ မႃးၵေႃႈယင်း ၵေႃႈပဵၼ်ၶဝ် ၽူၼ်မႃးတႄႉယင်း ဝႆႉတၢင်းသုင်ၸိူင်ႉၼၼ် ဝႆႉတီႈၼိူဝ်သုင်ၸိူင်ႉၼၼ် ၸိူင်ႉၶဝ် ပေႃးတေတီႈၸိူင်ႉၼၼ်ၶဝ်လႄႈ ဢၼ်ၼမ်ႉလႆလူၵ်ႈထူမ်ႈႁိူၼ်းၵူၼ်းမိူင်း ၼႂ်းဝဵင်းပၢင်ႁူႇၼႆႉ 1 ပီဢမ်ႇယွမ်း 4-5 ပွၵ်ႈ။ ပေႃးၼမ်ႉထူမ်ႈၶဝ်ႈႁိူၼ်းၼႆႉ မၢင်ပွၵ်ႈပဵင်းဢႅင်ႈ မၢင်ပွၵ်ႈပဵင်းႁူဝ်ၶဝ်ႇ။ ပူၼ်ႉမႃးၵၢင်ပီ 2022 ၼႆႉၵေႃႈ ၼမ်ႉလႆလူၵ်ႈၼႂ်းၵၢင်ဝဵင်းပၢင်ႁူး ၸဵမ်လူတ်ႉၵႃး ၸဵမ်ၶူဝ်းႁိူၼ်းၶူဝ်းယေးၵူၼ်းမိူင်း လွင်ႈၸွမ်းၼမ်ႉတင်းၼမ်ၼႆၶႃႈ။ ၶႃႈ ၶမ်ႈဝႃးၼႆႉ ၵူၼ်းဝၢၼ်ႈၼႂ်းၸႄႈဝဵင်းမူႇၸေႊၶဝ် ဢမ်ႇလႆႈလပ်း ဢမ်ႇလႆႈၼွၼ်း ယွၼ်ႉဝႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ယိုဝ်းၸွမ်းႁိမ်းႁွမ်းဝၢၼ်ႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူဝ်သႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2023 ၶၢဝ်းယၢမ်းၵၢင်ၶိုၼ်း မွၵ်ႈ 11 မူင်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ယိုဝ်းသႂ်ႇၸွမ်းဝၢၼ်ႈၼမ်ႉလိူင် မၢင်းႁၢင်ႇ ဢိူင်ႇမေႃႈတွင်း ၼႂ်းၸႄႈဝဵင်းမူႇၸေႊ ၼႆႉႁဵတ်းႁႂ်ႈၵူၼ်းဝၢၼ်ႈပၢင်ၶမ်းၶဝ် တူၵ်းၸႂ်ၵူဝ်ႁႄၵၼ်ၼႆၶႃႈ။ ၼွၼ်းလႄႈၵေႃႈဝႃႈၶႃႈဝႃႈ သဵင်ၽွၼ်းလင်ႁႃႉ ႁဝ်းသတၢၵ်ႇၵေႃႈၵူၺ်းၶႃႈၼႃႇၼေႃႈ။ မၼ်းႁႅင်းပေႉၸႂ်ဝႃႈ မိူဝ်ႈပေႃးသၼ်ႇႁိူၼ်း ပေႃးၶႂ်ႈ မၼ်းဝႃႈသဵင်ၽၵ်းတူၶႃႈ ပေႃးယိၼ်းသဵင်ပွၵ်ႉၵႅၵ်ႉပွၵ်ႉၵႅၵ်ႉၵေႃႈ မၼ်းသၼ်ႇႁႅင်းၶႃႈၼႃႇၼေႃႈ။ ၵေႃႈတေပဵၼ်မၢၵ်ႇဢၼ်ႁႅင်းၼိုင်ႈၶႃႈယူႇ။ ႁိူဝ်းမိၼ်ၵေႃႈယိၼ်းဢေႃႈ ယိၼ်းၵူႈၽၢႆႇဢေႃႈ။ မၢင်ႁူၺ်ႇၵေႃႈ ႁဝ်းဝႃႈ မၼ်းမိူၼ်ဝႃႈ ယူႇၸမ်ႁဝ်းႁေပိုတ်း လႄႈ မၢင်ဢၼ်သမ်ႉ မၼ်းမိူၼ်ဝႃႈ ယူႇတီႈၵႆႁေပိုတ်းမႃး ၶဝ်တေလေႃႇမႃးၵူႈၽၢႆႇ ၸိူင်ႉၼႆၶႃႈယူႇ။ ၸႂ်ၵေႃႈမႆႈဢဝ် တႃၸဵၼ်လပ်းဝႆႉ ၸႂ်မၵ်းဝူၼ်ႉၸွမ်းၼၼ်ႉၶႃႈ။ ပေႃးဝႃႈယိၼ်းမၼ်းထတ်းၵၼ်မႃး ဢမ်ႇၼၼ်ၵေႃႈ မၼ်းၸႂ်ယင်းၸမ်မႃးႁႃႉ လႆႈတႄႉ ၼူလႆႈၶၢႆႉတီႈယူႇၼၼ်ႉၶႃႈၼႃႇ။ ယွၼ်ႉပၢင်တိုၵ်းပႆႇယဵၼ်လႄႈ ၵၢၼ်ၸႂ်ႉၸၢႆႇ သိုဝ်ႉၽၵ်းသိုဝ်ႉယေး ၵူၼ်းဝၢၼ်ႈၶဝ်ၵေႃႈ မီးလွင်ႈယၢပ်ႇၽိုတ်ႇလၢႆလွင်ႈ။ မၢင်ပွၵ်ႈလႆႈသိုဝ်ႉဝႆႉတႃႇလၢႆဝၼ်း ယင်းလႆႈဢွမ်ဢီႈငိုၼ်းတွင်းၸိူဝ်းၼႆႉသေ ႁႃသိုဝ်ႉၶူဝ်းၶွင်ဝႆႉၼႆၶႃႈ။ ဢေႃႈ မိူဝ်ႈၼင်ႇမိူဝ်ႈၵူႈပွၵ်ႈၼႆႉ ႁဝ်းဝႃႈ မိူဝ်ႈၼႆႉ လုၵ်ႉမႃးၵမ်း တီႈၵဵၼ်ထၢင်ႇလေႃး လႆႈသိုဝ်ႉမႃးတႃႇ 1 ဝၼ်း တေႃႈလဵဝ်တႄႉ ပေႃးဝႃႈဢွၵ်ႇမႃး တေႃႈလဵဝ်လႆႈသိုဝ်ႉၵေႃႈ သွင်သၢမ်ဝၼ်း ႁႂ်ႈမၼ်းၽၢၼ်ႇလႆႈၼၼ်ႉၶႃႈၼႃႇ။ ဢေႃႈ မိူၼ်ၼင်ႇဝႃႈ ဢႃႇလူးႁႃႉ ႁူဝ်ၽိူၵ်ႇႁႃႉ ၸိူင်ႉၼႆဢေႃႈ။ ဢၼ်ၼၼ်ႉဝႆႉလႆႈ ႁိုင်မၼ်းၶႃႈၼႃႇ ၶႆႇၵႆႇၼႃႇ ၶႆႇဝၢၼ် ၸိူင်ႉၼႆဢေႃႈ ၶႆႇႁႅင်ႈ ၶႆႇဝၢၼ် ပီႈၶဝ်ပိုတ်ႇဝႆႉ ၵေႃႈၵႂႃႇတမ်မႃးဝႆႉ ၸိူင်ႉၼႆဢေႃႈ။ ဢၼ်တီႈဝၢၼ်ႈၶဝ် ၶဝ်ယူႇလႆႈတင်းႁႅမ်ႉသဵၼ်ႈၼႆႉ မီးဢၼ်သွင်ဝၢၼ်ႈ ႁူဝ်ပူဝ်ႇ ဝဵင်းၼၢင်း ဢၼ်ယူႇၸမ်လွႆၼၼ်ႉၼႃႇၶႃႈ။ ပေႃးဝႃႈၶဝ်ဢွၵ်ႇမႃးသိုဝ်ႉလႆႈတီႈပွင်ႇလႂ် ၶဝ်သိုဝ်ႉဢွၵ်ႇဝႆႉလမ်ၼႃႇ သွင်ဝၢၼ်ႈႁႃႉ လမ်မၼ်းႁႃႉၼႆ ၸိူင်ႉၼႆဢေႃႈ။ ၵွပ်ႈဝႃႈ မိူဝ်ႈဝူင်ႈပူၼ်ႉၵေႃႈ ၶဝ်ပဵၼ်လၢႆဝၼ်းယဝ်ႉၶႃႈလႃႈ ဢမ်ႇလႆႈဢွၵ်ႇႁိူၼ်းမႃး။ တႄႇဢဝ်ႁၢင်လိူၼ်ၸူၼ်ႇလၢႆႇမႃးၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်လၢႆပိုၼ်ႉတီႈ ၼႂ်းၸႄႈဝဵင်းမူႇၸေႊ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ တီႈဢိူင်ႇၸေႈလၢၼ်ႉ ႁိမ်းၵျွင်းမႆႉသၵ်းၼၼ်ႉၵေႃႈ ပိုတ်းယိုဝ်းၵၼ်ၼႆၶႃႈ။ တေႃႇထိုင်ယၢမ်းလဵဝ် ၵူၼ်းဝၢၼ်ႈၵူၼ်းမိူင်း ၼႂ်းဢိူင်ႇၸေႈလၢၼ်ႉ ၼပ်ႉႁူဝ်ပၢၵ်ႇ ဢၼ်လႆႈပၢႆႈယၢၼ်ႁိူၼ်းယေး ထႅင်ႈၵမ်းၼိုင်ႈၼၼ်ႉၵေႃႈ ၵမ်ႈၽွင်ႈပႆႇႁတ်းပွၵ်ႈၶိုၼ်းၵၼ်ၼႆၶႃႈ။ ၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၸၢႆးဢွင်ႇၶိူဝ်း တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းထူဝ်ႇပူင်သႃႇ ပီႈၼွင်ႉဝဵင်းသဝ်ႁိၼ် ၼႆၶႃႈဢေႃႈ။ မိူင်းတႆးႁဝ်းၶႃႈၼႆႉ ပေႃးထိုင်ၶၢဝ်းႁိုဝ်ႉၶၢဝ်းၾူၼ်မႃးၼႆ ပဵၼ်ၽွင်းမၢၵ်ႇၶဝ်ႈတဝ်ႈၼမ်ႉ ၽၵ်းယွတ်ႈၼၢင်းၶဵဝ်ၸိူဝ်းၼႆႉ လိူင်ၼမ် မိူၼ်ၼင်ႇ ထူဝ်ႇမႅင်းၸီး ထူဝ်ႇယၢဝ်း ထူဝ်ႇပူင်ၸိူဝ်းၼႆႉၵေႃႈ ပီႈၼွင်ႉတႆးႁဝ်း တေမေႃဢဝ်မႃးၵူဝ်ႈၵိၼ်သႃႇၵိၼ်။ တႃႇတေႁဵတ်းထူဝ်ႇပူင်သႃႇၼႆႉ လူဝ်ႇသင်လၢႆလၢႆ တေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ တႃႇတေႁဵတ်းထူဝ်ႇပူင်သႃႇၼႆႉ လူဝ်ႇထူဝ်ႇပူင် မၢၵ်ႇၶိူဝ်သူမ်ႈ မီႇလႅင် ယဝ်ႉၵေႃႈ မၢၵ်ႇၽိတ်ႉလိပ်း ထူဝ်ႇလိၼ် ယဝ်ႉၵေႃႈ ၼမ်ႉမၼ်းႁွမ် ၵိူဝ်ၽွင်ဝၢၼ်ၼၼ်ႉၼႆၶႃႈ။ ထူဝ်ႇပူင်ၼႆႉ ႁဝ်းတေဢဝ်ထူဝ်ႇပူင်ဢၼ်ၼုမ်ႇမၼ်းၶႃႈၼႃႇ၊ ပေႃးဢၼ်ၵႄႇမၼ်းၼႆ တေယႅမ်ႉလႆႈၶႃႈ။ ဢဝ်ဢၼ်ၼုမ်ႇမၼ်းၶႃႈၼေႃႈ။ သိုဝ်ႉဢဝ်ဢေႃႈ။ လိူၵ်ႈပႅတ်ႈယႂ်းမၼ်းၼေႃႈ ႁူဝ်ႁၢင်ၼၼ်ႉၶႃႈၼႃႇ၊ ပေႃးမီးယႂ်းၵေႃႈ ၸၼ်ပႅတ်ႈယႂ်း၊ ပေႃးမၼ်းၵႄႇဢိတ်းၼႆ မၼ်းတေမီးဝႆႉယႂ်းၼၼ်ႉၶႃႈၼႃႇ။ ထူဝ်ႇပူင်သႃႇၼႆႉ ဢၼ်လွင်ႈယႂ်ႇႁႄႉပိူၼ်ႈၼၼ်ႉၶႃႈၼေႃႈ၊ ဢၼ်ပႃးဢမ်ႇလႆႈၼႆႉ တေပဵၼ်ထူဝ်ႇလိၼ်ၶႃႈ။ ထူဝ်ႇလိၼ် မၢင်ၸိူဝ်းၵေႃႈ တေၵဵၵ်ႈသႂ်ႇငႃးၶႃႈၼေႃႈ။ ပေႃးႁဝ်းၶႃႈလႆႈမႃးထူဝ်ႇပူင်ယဝ်ႉ တေလႆႈမႃးလိူၵ်ႈ မႃးသုၵ်ႈ မႃးသွႆး၊ ပေႃးယဝ်ႉ ႁၢင်ႈႁႅၼ်းၶိူင်ႈမီႇၵီး မၢၵ်ႇၶိူဝ်သူမ်ႈ ၽၵ်းမီႇ ဢၼ်တေလႆႈသႂ်ႇလေႃးၸိူဝ်းၼၼ်ႉလႄႈ ႁဵတ်းသၢင်ႈၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ ပေႃးႁဝ်းလႆႈမႃးထူဝ်ႇပူင်ယဝ်ႉၼႆ ႁဝ်းမႃးတေမႃးလိူၵ်ႈၶႃႈၼေႃႈ၊ လိူၵ်ႈယဝ်ႉတေမႃးသုၵ်ႈ ယဝ်ႉၵေႃႈမႃးသွႆးသေသေၼႆၶႃႈၼေႃႈ၊ ယဝ်ႉၵေႃႈမႃးသွႆးမၢၵ်ႇၶိူဝ်သူမ်ႈသေသေႁေ မီႇလႅင်ႁေ ၵေႃႈသႂ်ႇ၊ ယဝ်ႉၵေႃႈႁဝ်းမႃးတမ်ထူဝ်ႇလိၼ်၊ ထူဝ်ႇလိၼ်ႁဝ်းလေႃႇႁေၶႃႈၼႃႇ၊ ထူဝ်ႇလိၼ်လေႃႇ ႁဝ်းမႃးတမ်ႁေသႂ်ႇ၊ ယဝ်ႉၵေႃႈမၢၵ်ႇၽိတ်ႉလိပ်းသွႆးသႂ်ႇ ၵိူဝ်ၽွင်ဝၢၼ် မၢၵ်ႇၽႃႈႁေၼႆဢေႃႈ။ ထူဝ်ႇပူင်ၼႆႉ ပေႃးမၼ်းသႄးၼႃႇၵေႃႈ ပေႃးမႃး မိူဝ်ႈႁဝ်းမႃးသႃႇၼႆႉ မၼ်းတေယွႆႈပႆၶႃႈၼေႃႈ၊ လႆႈမွၵ်ႈပၢၼ်ၵၢင်ၶႃႈၼေႃႈ၊ ပေႃးၼႃၼႃႇၵေႃႈ ၵိၼ်ဝၢၼ်ၶႃႈ။ ထူဝ်ႇပူင်သႃႇၼႆႉ ႁဝ်းၶႃႈတေၵိၼ်ၵပ်း ဢၼ်ၸိူင်ႉဝႃႈ ၼမ်ႉၽၵ်းထူဝ်ႇလိူင်ႁုင်ၸိူဝ်းၼႆႉၶႃႈၼေႃႈ၊ ၼိူဝ်ႉၵႆႇၸေႃး ၼိူဝ်ႉမူၸေႃးၸိူဝ်းၼႆႉၶႃႈၼေႃႈ။ ၵိၼ်ၵပ်းသင်ၵေႃႈ မၼ်းဝၢၼ်ၶႃႈၼေႃႈ၊ ၵမ်းၵဵၵ်ႉၵူၺ်းၶႃႈ။ ၼင်ႇႁိုဝ်ထူဝ်ႇပူင်သႃႇႁဝ်းၶႃႈ တေမီးၼမ်ႉလႅမ်ႉၶိုၵ်ႉၶႅမ်ႉၵိၼ်ဝၢၼ်ၼၼ်ႉၵေႃႈ မိူဝ်ႈၽွင်းႁဝ်းႁဵတ်းသၢင်ႈၼၼ်ႉ တေလႆႈၾၢင်ႉသေႁဵတ်းၸွမ်းၵူႈၶၵ်ႉတွၼ်ႈၼႆၶႃႈ။ ဢေႃႈ ႁဝ်းၶႃႈ မိူၼ်ၸိူင်ႉဝႃႈ တေလႆႈသုၵ်ႈၶႅမ်ႉၶႅမ်ႉၼႆၶႃႈၼႃႇ၊ တေလႆႈလိူၵ်ႈ တေလႆႈသုၵ်ႈၶႅမ်ႉၶႅမ်ႉ မိူၼ်ၸိူင်ႉၼႆ ထူဝ်ႇပူင်ၼႆႉ ၶွင်မၼ်းပဵၼ်ၵိပ်ႇဝႆႉၶႃႈၼေႃႈ၊ တၢင်းၼႂ်းမၼ်းၵေႃႈ မၼ်းမီးဝႆၼဝ်ႈဝႃႈသင်ဝႃႈၼႆၵေႃႈ သုၵ်ႈၶႅမ်ႉၶႅမ်ႉမႃးသွႆး ယဝ်ႉၵေႃႈ ၵိူဝ်ၽွင်ဝၢၼ်မၼ်း လူဝ်ႇႁႂ်ႈမၼ်းမႅၼ်ႈၶႃႈၼႃႇ။ ဢေႃႈ ၸဵမ်ပူၼ်ႉၵႂႃႇၵေႃႈဢမ်ႇလီၼေႃႈ၊ ၸၢင်ၵႂႃႇၵေႃႈ မၼ်းၵေႃႈၵိၼ်ဝၢၼ်ၶႃႈၼႃႇ၊ လွင်ႈယႂ်ႇမၼ်းၼႆႉ ၵိူဝ်ၽွင်ဝၢၼ်ၶႃႈ။ ထူဝ်ႇပူင်သႃႇၼႆႉ ႁဝ်းၶႃႈတေႁဵတ်းၵိၼ်ၶၢဝ်းၽူၼ်ၼႆႉၶႃႈၼေႃႈ၊ မၼ်းဢွၵ်ႇမၼ်းလိူင်ၼႆႉၶႃႈၼႃႇ၊ ယဝ်ႉၵေႃႈ ႁဝ်းၶႃႈတေၵိၼ်ၵၢင်ဝၼ်းၶႃႈ၊ ၽွင်းၵၢင်ဝၼ်း သူမ်ႈသူမ်ႈၽဵတ်းၽဵတ်းဢွၼ်ႇၼႆႉၶႃႈၼႃႇ။ သႃႇၵိၼ်ယဝ်ႉ တေၸေႃးလေႃးၽၵ်းၵၢတ်ႇၶႃႈၼေႃႈ၊ ၸေႃးလေႃးၼေႃႇ ယဝ်ႉၵေႃႈ ၵပ်းၼမ်ႉၽိတ်ႉၽူးၶႃႈၼေႃႈ၊ မၢင်ၸိူဝ်းၵေႃႈ တေမႃးတူမ်ႈႁေ ၶိုၼ်းမႄးၵူဝ်ႈၵိၼ်ၼၼ်ႉၶႃႈၼေႃႈ။ ၶႃႈ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ယူႇၸုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ် ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ် ၵူႈလွင်ႈသေၵမ်း။ မႂ်ႇသုင်ၶႃႈ။